ဢသၢၵ်ႈယွႆႈတၢၼ်ႇပၼ်မႃးႁဝ်းၼႆႉၼႃႇ 30 40 ပီပၢႆပၢႆၵူၺ်းဝႃႈ ၼွင်ႉၵဝ်သေ တႃႇၸွႆႈတူၺ်းၸွင်ႇဝႃႈ ဝႃႈလႃႈ ၼွင်ႉတေဝႃႈ ထဝ်ႈတၢၼ်ႇႁဝ်းၼႆႉ မၼ်းပေႃးလီၼွၼ်းၸွင်ႇ ယင်းတိုၵ်ႉထဝ်ႈဢွင်ႇမွင်လၢတ်ႈၵႂၢမ်းႁၵ်ႉပႅင်း တေႃႇၸူးလုၵ်ႈၸူးလၢၼ် တေဝႃႈၼႆတေႃႈ။ ဝႃႈလႃႈ ၼွင်ႉတေဝႃႈ ထဝ်ႈတၢၼ်ႇၸိူင်ႉႁဝ်းၼႆႉ မၼ်းပိူင်ပဵၼ်ႁဵတ်းၵၢၼ်ၼႃႇ ဢၼ်လွင်ႈၵၢၼ်ဢၼ်လွင်ႈငၢၼ်းၼႆႉ ႁဝ်းယိင်ႈၶႅၼ်းၵႆႉတွၼ်းၼႃႇ လိူဝ်တွၼ်း ၼႆႉလႄႈၶႃႈ။ သင်ဝႃႈ မၢင်ပွၵ်ႈမၢင်ၶိင်ႇ ဝႃႈလမ်းသိင်ႇ ၶမ်ႈၶိုၼ်း 9 မူင်း မိူဝ်ႈၽွင်းပိူၼ်ႈ ပေႃးလႆႈႁၢဝ်ၼွၼ်း မူႇလိင်ႇလုင်ပီႈသူၼႆႉ ယင်းတိုၵ်ႉမိူဝ်ႈၵႂႃႇဢၢင်ႈလၢင်ႉၼွင်ယူႇဢိူဝ်ႈ။ တႄႉ ဢုင်ႇၺႃးၶူင်ႇဢိတ်းၼိုင်ႈ။ သင်ဝႃႈ ထဝ်ႈၸိူင်ႉၼင်ႇႁဝ်းၼႆႉၼႃႇ မၼ်းပဵၼ်ထဝ်ႈတိုၵ်းထဝ်ႈငၢၼ်းဝႃႈ ထဝ်ႈၵႂႃႇႁဵတ်းၵၢၼ်ၵၢင်ၶိုၼ်းဝႃႈ ထဝ်ႈတႃၼႃႈလႅင်ဝိုၼ်းဝိုၼ်းဝႃႈ ထဝ်ႈၼမ်ႁႅင်းၵိုၼ်း လႃႈလိုၼ်း ပေႃႈၼွင်ႉယိင်း ပဵၼ်ယုမ်ႇၸမ်ႁူမ်ႈပေႃႈ